တေမႃးတွပ်ႇပၼ်ၶေႃႈၵႂၢမ်းမၼ်းၼႆႉ။ ၶႃႈၶႂ်ႈယွၼ်းတၢင်ႇၼႄ ဢိင်သၼ်ႇလိူၼ်သီႇလပ်းၼႆႉ တေပဵၼ်ၼမိၵ်ႈသင်ၼႆဢေႃႈၼႃႇ။ ပေႃးဢဝ်ပုတ်ႉထၽြႃးပဵၼ်ၸဝ်ႈဝႃႈတႄႉ မၼ်းၵေႃႈဢမ်ႇၸႂ်ႈၼမိၵ်ႈသင်လႃႇၼႃႇ။ ပေႃးဢဝ်ပုတ်ႉထၽြႃးပဵၼ်ၸဝ်ႈဝႃႈတႄႉ ပဵၼ်ယွၼ်ႉပိူဝ်ႈ ပႅတ်ႇလွင်ႈပႅတ်ႇတၢင်းၼၼ်ႉၼေႃႈ လွင်ႈတၢင်းမၼ်းၼႃႇ။ ပေႃးဢိင်သၼ်ႇၼၼ်ႉ မၼ်းပဵၼ်မႃးယွၼ်ႉပိူဝ်ႈၽိင်ႈၽႃႉရႃႇသီႇၼေႃႈ၊ ပဵၼ်မႃးယွၼ်ႉပိူဝ်ႈ ၽူႈမီးၽုင်းတၼ်းၶူဝ်း ၽူႈမီးဢိတ်ႉထိလတ်ႉထိၶဝ်ႁဵတ်းၼႃႇ။ မၼ်းတေပဵၼ်သွင်ၶေႃႈၼႆႉၵူၺ်းဢႃႈ။ ၸိူင်ႉၶေႃႈ 3 ၶေႃႈ 4 ၶေႃႈ 5 ၶေႃႈ 6 ၶေႃႈ 7 ၶေႃႈ 8 ၼၼ်ႉတႄႉ မၼ်းဢမ်ႇလႅပ်ႈပႅတ်ႈႁႂ်ႈဢဝ်တေႃႈလဵဝ် ယွၼ်ႉပိူဝ်ႈဝႃႈၼေႃႈ လွင်ႈပုတ်ႉထၸဝ်ႈၵေႃႈဢမ်ႇမီးယဝ်ႉ၊ ပုတ်ႉထၽြႃးပဵၼ်ၸဝ်ႈၵေႃႈ ဢမ်ႇၸႂ်ႈပၢၼ်မၼ်း ဢၼ်ပုတ်ႉထၽြႃးပဵၼ်ၸဝ်ႈတေမႃးၵိူတ်ႇၼေႃႈ။ ယဝ်ႉပုတ်ႉထၽြႃးပဵၼ်ၸဝ်ႈၵေႃႈ ဢၢတ်ႇတေႁေႃးတၢင်းႁူဝ်ပိုင်းၼႆၵေႃႈ မၼ်းဢမ်ႇမီးၼေႃႈ။ ပုတ်ႉထၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၼႆၵေႃႈ မၼ်းၵေႃႈပူၼ်ႉၵႂႃႇသဵင်ႈသဵင်ႈယဝ်ႉ ၸိူင်ႉၼႆၼႃႇ။ ၶေႃႈ 1 လႄႈ ၶေႃႈ 2 ၼၼ်ႉၼႃႇၼေႃႈ။ ၵႂႃႇပႆၵႂႃႇဝူၼ်ႉၸွမ်းၼၼ်ႉ ပေႃးၵႂႃႇဝူၼ်ႉၸွမ်းပေႇတၢင်ႇၵႃႇလတႄႉ တေပဵၼ်မဵဝ်းၼိုင်ႈ ပေႃးၵႂႃႇထၢမ်ပေႇတၢင်ႇၵႃႇလတႄႉ။ ဢၼ်ၼႆႉ ႁဝ်းယုမ်ႇယမ်ပုတ်ႉထၸဝ်ႈ ႁဝ်းယုမ်ႇယမ်ပုတ်ႉထၽြႃးပဵၼ်ၸဝ်ႈ ယုမ်ႇယမ်ထမ်းတြႃးၸဝ်ႈ ယုမ်ႇယမ်ၼႃႇ မၼ်းမီးသွင်ၶေႃႈၼႆႉဝႆႉ မၼ်းလူဝ်ႇၵႂႃႇဝူၼ်ႉၼမ်ၼေႃႈ။ ပၢၼ်တေႃႈလဵဝ်တႄႉ တေပဵၼ်ယွၼ်ႉပိူဝ်ႈၽိင်ႈၽႃႉရႃႇသီႇဢုတုၼၼ်ႉၵူၺ်းၼႃႇ ၼႃႇ။ ၼၼ်ႉၵေႃႈ ဢၼ်တေပဵၼ်ယွၼ်ႉၽူႈမီးၽုင်းတၼ်းၶူဝ်း ဢိတ်ႉထိလတ်ႉထိၶဝ်ႁဵတ်းၼၼ်ႉၵူၺ်းၼႃႇ။ ၽူႈမီးၽုင်းတၼ်းၶူဝ်း ဢိတ်ႉထိလတ်ႉထိ ဢၼ်ဝႃႈၵေႃႈ မၼ်းၵေႃႈၸၢင်ႈပဵၼ်ယွၼ်ႉ ၵူၼ်းႁဝ်းၵေႃႈၸၢင်ႈပဵၼ်လႆႈၼၼ်ႉၼႃႇ။ ယွၼ်ႉၵူၼ်းၸိူင်ႉႁိုဝ်ၼႆ မၼ်းၸိူင်ႉၽူႈပွႆႇမၢၵ်ႇၼိဝ်ႇၶလီးယႃးမႃး မၢၵ်ႇၼိဝ်ႇၶလီးယႃး မၢၵ်ႇဢၼုမဵဝ်းၼႆႉၵေႃႈ မၼ်းႁႅင်းၼႃႇလူင်ၼႃႇ။ မၼ်းႁႅင်းယႂ်ႇၼႃႇလူင်ၼႃႇ။ ပေႃးၼိုင်ႈဝဵင်းၼႆႉ ပွႆႇၼိုင်ႈလုၵ်ႈၼႃႇ၊ ၼိုင်ႈမိူင်းပွႆႇၼိုင်ႈလုၵ်ႈၵေႃႈ ၵွႆမူတ်းဢႃႈ။ ဢၼ်ၼၼ်ႉၵေႃႈ ပဵၼ်ၶႂ်ႈဝႃႈ မၼ်းပဵၼ်ဢိတ်ႉထိလတ်ႉထိၼင်ႇၵဝ်ႇၼၼ်ႉ။ ပေႃးပွႆႇၸိူင်ႉၼႆၵေႃႈ ၸၢင်ႈပဵၼ်ၽႅၼ်ႇလိၼ်ဝႆလႆႈၼေႃႈ။ ပေႃးဢဝ်ၼႂ်းပၢႆးဝိထယႃႇသၢတ်ႈ ပၢႆးသၢႆႉဝႆႉၵေႃႈ မၼ်းၵေႃႈ ၽိင်ႈၽႃႉရႃႇသီႇဢုတု မၼ်းလႅၵ်ႈလၢႆႈပဵၼ်ပႅင် လႅၵ်ႈလၢႆႈဝႆးၼႃႇလႄႈပဵၼ်ၼႃႇၼေႃႈ။ မၼ်းၵေႃႈ ၽိင်ႈၽႃႉရႃႇသီႇ မၼ်းလႅဝ်ၵႂႃႇၼၼ်ႉၼႃႇၼႃႇ။ တႃႇၸိူဝ်းပႆႇယၢမ်ႈလႆႈထွမ်ႇၼၼ်ႉၶႃႈၼႃႇ ၽႅၼ်ႇလိၼ်ဝႆ ဢိင်ႇသၼ်ႇၼႆႉ မၼ်းပဵၼ်ယွၼ်ႉပိူဝ်ႈသင်ၼႆ ပဵၼ်ယွၼ်ႉပိူဝ်ႈလွင်ႈတၢင်းသင်ၼႆ ၶဝ်ႈၵႂႃႇတူၺ်းၼႂ်းပရူဝ်ႇၾၢႆႇၸဝ်ႈၼၼ်ႉ ၸဝ်ႈတိုၵ်ႉႁႃတၢင်ႇဝႆႉၵူၺ်းၼႃႇ။